မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်းသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 19 လိူၼ်ဢေႃးၵၢတ်ႉ ပီၶရိတ်ႉ 2022 ဝၼ်းသုၵ်း ႁွင်ႈပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇၶၢဝ်ႇငၢဝ်းဝႆႉပၼ်ယူႇၶႃႈဢေႃႈ။ ၶႃႈပဵၼ်ယိင်းႁွမ်ႁိူင်းၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ ပၢင်တိုၵ်းယဵၼ်ဝႆႉသေတႃႉ ၵူၼ်းပၢႆႈၽေးသိုၵ်းၵျွၵ်ႉမႄး ပႆႇႁတ်းပွၵ်ႈၶိုၼ်းႁိူၼ်းယေး။ ႁႅင်းၵၢၼ်တႆးမႄႈလုၵ်ႈဢွၼ်ႇ ထုၵ်ႇၵူၼ်းဢမ်ႇႁူႉၾၢႆႇ လွၵ်ႇငိုတ်ႈယွၼ်းငိုၼ်းလႅၼ်ၵိၼ်။ ဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ သၢႆမွၵ်ႇႁွမ် တေႁူမ်ႈၵၼ်ႁၢႆးငၢၼ်းၶၢဝ်ႇငၢဝ်းၼႄပၼ်ၵႂႃႇၶႃႈဢေႃႈ။ ပီႈၼွင်ႉၸဝ်ႈၶိူဝ်းဢႃႇၶႃႇ ၸရိတ်ႉပၢင်ၶီႈဢုၸႃႇ ထုင်ႉၾိင်ႈဢႃႇၶႃႇ ထူၼ်ႈၵမ်း 12 တီႈဝၢၼ်ႈဢူးၽူးတႄႉ တီႈၸဝ်ႈဢႃႇၶႃႇယူႇသဝ်းၼမ် တီႈၸဝ်ႈဝဵင်းမိူင်းသၢတ်ႇ မိူင်းတႆးပွတ်းဢွၵ်ႇ တႄႇဝၼ်းထီႉ 16 တေႃႇထိုင်ဝၼ်းထီႉ 19 လိူၼ်ဢေႃးၵၢတ်ႉ။ တီႈပၢင်ၼၼ်ႉ ၽူႈယႂ်ႇၵူၼ်းထဝ်ႈၵူၺ်းဢမ်ႇၵႃး လုၵ်ႈဢွၼ်ႇၵူၼ်းၼုမ်ႇတင်းၼမ် ဢွၼ်ၵၼ်မႃးၶဝ်ႈႁူမ်ႈၵိုၼ်းၶွၼ်ႈ။ ပဵၼ်ပၢင်ပွႆးၼႄမိၵ်ႈမၢႆဝႃႈ ဢိင်ၼိူဝ်လွင်ႈၽွမ်ႉႁူမ်ႈသေ ယူႇသဝ်းႁူမ်ႈသၢင်ႈၸွမ်းၵၼ်လႄႈ ယိူင်းဢၢၼ်းတႃႇ မၢၵ်ႇၶဝ်ႈတဝ်ႈၼမ်ႉ တေဢွၵ်ႇပူင်လီဝႃႈၼႆ။ တီႈဝၢၼ်ႈဢူးၽူးတႄႉ ၸႄႈဝဵင်းမိူင်းသၢတ်ႇ တီႈၸဝ်ႈဢႃႇၶႃႇယူႇသဝ်းၼမ်ၼၼ်ႉ ယၢပ်ႇၽိုတ်ႇတႃႇၼမ်ႉၵိၼ်ၼမ်ႉၸႂ်ႉ ယၢပ်ႇၽိုတ်ႇလွင်ႈၵၢၼ်သိုဝ်ႇသၢၼ် လွင်ႈတိတ်းတေႃႇၵပ်းသိုပ်ႇၵၼ်လႄႈ လူဝ်ႇတၢင်းၸွႆႈထႅမ်တႃႇပွင်သၢင်ႈႁူင်းႁဵၼ်းဝႃႈၼႆ။ သွင်ၽူဝ်မေးၵူၼ်းတႃႈၶီႈလဵၵ်း ၽိတ်းမေႃးၵၼ် ၵေႃႉပဵၼ်ၽူဝ်ႁႅမ်မေး မၢတ်ႇၸဵပ်းႁၢဝ်ႈႁႅင်းသေ မေးလူႉတၢႆၵႂႃႇ မိူဝ်ႈဝႃးဝၼ်းထီႉ 18 လိူၼ်ဢေႃးၵၢတ်ႉ ၶၢဝ်းယၢမ်းၵၢင်ၶမ်ႈ 10 မူင်းၶိုင်ႈ တီႈၼႂ်းပေႃႉသၼ်သၢႆးၶႃႈ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ သွင်ၶႃၽိတ်းမေႃးပေႃႉထုပ်ႉၵၼ် ၵေႃႉပဵၼ်မေး ဢႃႇယု 50 ပၢႆ မၢတ်ႇၸဵပ်းတီႈၵွၵ်းႁူဝ် ႁၢဝ်ႈႁႅင်းသေ ၵႂႃႇလူႉတၢႆတီႈႁူင်းယႃ။ မိူဝ်ႈဝၼ်းထီႉ 18 လိူၼ်ဢေႃးၵၢတ်ႉ ၶၢဝ်းယၢမ်းၵၢင်ၶမ်ႈ 9 မူင်းပၢႆၼၼ်ႉသမ်ႉ ၵူၼ်းၵေႃႉၼိုင်ႈ ၺႃးဢဝ်မိတ်ႈငႃသေ ၸူၼ်ဢဝ်လူတ်ႉၶိူင်ႈၵႂႃႇ တီႈပွၵ်ႉမၢၵ်ႇၵႃႇႁူဝ်ၶမ်း။ ၵေႃႉဢဝ်မိတ်ႈငႃ ၸူၼ်ဢဝ်လူတ်ႉၶိူင်ႈၼၼ်ႉ ယၢမ်းလဵဝ် ၽူႈမီးပုၼ်ႈၽွၼ်း တီႉၺွပ်းလႆႈယဝ်ႉ ၵုမ်းၶင်ဝႆႉတီႈႁူင်းပလိၵ်ႈဝဵင်းတႃႈၶီႈလဵၵ်းဝႃႈၼႆ။ ၼႂ်းၸႄႈဝဵင်းၵျွၵ်ႉမႄးၼႆႉ ပၢင်တိုၵ်းယဵၼ်ဝႆႉသေတႃႉ ၵူၼ်းပၢႆႈၽေးသိုၵ်း ဢမ်ႇပႆႇပွၵ်ႈၶိုၼ်းႁိူၼ်းယေးဝႃႈၼႆ။ ၼႂ်းဢိူင်ႇႁူးသူၼ် ပုင်းလူင် ၸႄႈဝဵင်းၵျွၵ်ႉမႄးၼႆႉ သိုၵ်းဢူၺ်းလီပွတ်းႁွင်ႇ ဢၼ်ပဵၼ်သိုၵ်း SSPP တင်း TNLA တူင်ႉၼိုင်ၵႂႃႇမႃးဝႆႉ တေႃႇထိုင်ယၢမ်းလဵဝ် တေႃႇၼႃႈၵူၼ်းမိူင်းပိုၼ်ႉတီႈ ဢမ်ႇမီးလွင်ႈႁူမ်ႇလူမ်ႈလႄႈ ၵူၼ်းမိူင်းဢၼ်လႆႈပၢႆႈၽေးသိုၵ်းဝႆႉၸိူဝ်းၼၼ်ႉ ပႆႇႁတ်းပွၵ်ႈၶိုၼ်းဝႃႈၼႆ ၵူၼ်းပၢႆႈၽေးသိုၵ်းလၢတ်ႈ။ ၵူၼ်းပၢႆႈၽေးသိုၵ်းၸိူဝ်းၼၼ်ႉ လႆႈပၢႆႈၽေးမႃး ၸဵမ်မိူဝ်ႈႁူဝ်ပီ 2021 သေ ႁိုင်ပီပၢႆယဝ်ႉသေတႃႉ ပႆႇၸၢင်ႈပွၵ်ႈႁိူၼ်းၶိုၼ်း။ ၵူၼ်းပၢႆႈၽေးသိုၵ်းၸိူဝ်းၼၼ်ႉ ယၢမ်းလဵဝ်ယူႇသဝ်းဝႆႉတီႈႁူင်းႁေႃၵေႃလိလၢႆး ဝဵင်းၵျွၵ်ႉမႄး ၼႂ်းဢိူင်ႇမိူင်းတၢင်ႇ တီႈဝဵင်းမိူင်းငေႃႉလႄႈ ၸိူဝ်းဢၼ်ပၢႆႈမႃးယူႇသဝ်း ၼႂ်းၸႄႈဝဵင်းတူၼ်ႈတီး ႁူဝ်ပူင်း မိူင်းတႆးပွတ်းၸၢၼ်းၼႆႉၵေႃႈ တိုၵ်ႉမီးၼပ်ႉႁူဝ်ပၢၵ်ႇဝႃႈၼႆ။ ႁႅင်းၵၢၼ်တႆးမႄႈလုၵ်ႈဢွၼ်ႇၵေႃႉၼိုင်ႈ ဢၼ်ယူႇသဝ်းဝႆႉတီႈၸႄႈဝဵင်းသၼ်ၵမ်ႇပႅင်း ၸႄႈတွၼ်ႈၵဵင်းမႂ်ႇ ၸိုင်ႈထႆးၼၼ်ႉ ထုၵ်ႇၵူၼ်းဢမ်ႇႁူႉၾၢႆႇ ၵပ်းၾူၼ်းၸူး လွၵ်ႇငိုတ်ႈလႅၼ်ၵိၼ်ငိုၼ်း သုမ်းၵႂႃႇ 25,800 ဝၢတ်ႇပၢႆ ငိုၼ်းထႆးဝႃႈၼႆ။ မိူဝ်ႈဝၼ်းထီႉ 12 လိူၼ်ဢေႃးၵၢတ်ႉၼႆႉ ၵူၼ်းဢမ်ႇႁူႉၾၢႆႇ ၵပ်းၾူၼ်းၸူးမၼ်းၼၢင်းသေ လႅၼ်ႈလၢတ်ႈဝႃႈပဵၼ်ပလိၵ်ႈ ႁႂ်ႈမၼ်းၼၢင်းဢူၼ်းငိုၼ်းပၼ် တႃႇၵူတ်ႇထတ်း ၸွင်ႇၽိတ်းပၵ်းပိူင်မၢႆမီႈ သင်ဢမ်ႇဢူၼ်းပၼ် ၸိူင်ႉၼင်ႇဢၼ်ၶဝ်ယွၼ်းၼႆ တေမႃးတီႈမၼ်းၼၢင်းထိုင်တီႈႁိူၼ်း လွၵ်ႇငိုတ်ႈပႃးၸိူင်ႉၼႆလႄႈ ႁႅင်းၵၢၼ်တႆးမႄႈလုၵ်ႈဢွၼ်ႇ ၵႃႈလႆႈဢူၼ်းငိုၼ်းပၼ်။ ဝၢႆးဢူၼ်းပၼ်ငိုၼ်းယဝ်ႉ ၶိုၼ်းလွၵ်ႇငိုတ်ႈထႅင်ႈဝႃႈ ႁႂ်ႈဢူၼ်းပၼ်ထႅင်ႈ ၵႃႈႁပ်ႉႁွင်းပၵၼ် တႃႇ 50,000 ဝၢတ်ႇထႅင်ႈၼႆလူးၵွၼ်ႇ။ လွင်ႈၼႆႉ မၼ်းၼၢင်းၵႂႃႇလၢတ်ႈတီႈပလိၵ်ႈဝႆႉယူႇသေတႃႉ တေႃႇထိုင်ယၢမ်းလဵဝ် ပလိၵ်ႈဢမ်ႇပႆႇတီႉၺွပ်းၵူၼ်းလႅၼ်ၼႂ်းၾူၼ်းၼၼ်ႉလႆႈ။ ၵဵဝ်ႇၵပ်းလွင်ႈၼႆႉ ပီႈၼွင်ႉႁႅင်းၵၢၼ်ၸိူဝ်းၵႂႃႇႁဵတ်းၵၢၼ်ၼႂ်းမိူင်းထႆးၵေႃႈ ၼင်ႇႁိုဝ်တေဢမ်ႇထူပ်းၺႃးလွင်ႈလွၵ်ႇလႅၼ်ၸိူင်ႉၼႆ ႁႂ်ႈဢွၼ်ၵၼ်ၾၢင်ႉ။ ပေႃးမီးမၢႆၾူၼ်းဢၼ်ႁဝ်းဢမ်ႇႁူႉၸၵ်းသေ လၢတ်ႈမႃးၵဵဝ်ႇၵပ်းဝႆႉလွင်ႈမိူၼ်တေၵဝ်းလႅၼ်ၵိၼ်ငိုၼ်းပေႃးၼႆၸိုင် ယႃႇၵိုင်ႉၵၢင်ႉၼႅတ်ႈယုမ်ႇ ယႃႇပေဢူၼ်းပၼ်လႃးလႃး။ ႁႅင်းၵၢၼ်တႆးမႄႈလုၵ်ႈဢွၼ်ႇ တိုၵ်းသူၼ်းလၢတ်ႈၼႄၼင်ႇၼႆ။ ၸွမ်ၽွင်းလူင်မိူင်းယူႇၶရဵၼ်း ပၼ်ၾၢင်ႉထိုင် မိူင်းၼႂ်းၵုၼ်ဢေးသျႃး ၸဵင်ႇၸၢၼ်းဝၼ်းဢွၵ်ႇ ပႃးတင်းမိူင်းႁူမ်ႈတုမ်မၢၼ်ႈ ဢၼ်သိုၵ်းၶိူင်ႈလၢၵ်ႈၼၢၵ်ႈတီႈမိူင်းရတ်ႉသျႃးယူႇၼၼ်ႉ ႁႂ်ႈၾၢင်ႉသတိ ႁႂ်ႈလဵပ်ႈႁဵၼ်းလွင်ႈဝႃႈ တီႈပၢင်တိုၵ်းတၢင်းမိူင်းယူႇၶရဵၼ်းၼၼ်ႉ ၶိူင်ႈၵွင်ႈၵၢင်ႇမိူင်းရတ်ႉသျႃး လူႉၵွႆၼမ်ဝႃႈၼႆ။ ၼႂ်းလုမ်ႈၾႃႉၼႆႉ မိူင်းရတ်ႉသျႃးပဵၼ်မိူင်းဢၼ်ႁဵတ်းဢွၵ်ႇၶိူင်ႈၵွင်ႈၵၢင်ႇၶၢႆၼမ်သုတ်း။ မိူင်းဝႅတ်ႉၼၢမ်း၊ မလေးသျႃး၊ ဢိၼ်ႇတူဝ်ႇၼီးသျႃး လႄႈ မိူင်းမၢၼ်ႈ ႁပ်ႉသိုဝ်ႉၼမ်။ ယၢမ်းလဵဝ်သမ်ႉ သိုၵ်းမၢၼ်ႈၶဝ်ႈႁႃႁဵတ်းၵေႃႉမိူင်းရတ်ႉသျႃးဝႆႉဢမ်ႇထၢတ်ႇလႄႈ ႁႂ်ႈၾၢင်ႉတူဝ်ၸၢင်ႈမီးၽေးၼႆ ၽွင်းလူင်ၾၢႆႇမိူင်းၼွၵ်ႈယူႇၶရဵၼ်းလၢတ်ႈ။ တႄႇပီ 2000 မႃး ၶၢဝ်းတၢင်း 21 ပီၼႆႉ မိူင်းရတ်ႉသျႃးၶၢႆၶိူင်ႈၵွင်ႈၵၢင်ႇၸူးမိူင်းၼွၵ်ႈၼႆႉ တေမီးၵႃႈၶၼ်ငိုၼ်းဢမေႇရိၵၼ်ႇတေႃႇလႃႇ 10.87 ပီႇလီႇယၼ်ႇ မႅၼ်ႈငိုၼ်းမၢၼ်ႈမွၵ်ႈ 23 လၢၼ်ႉလၢၼ်ႉပျႃးၼႆ မႅၼ်ႈငိုၼ်းမၢၼ်ႈမွၵ်ႈ 23 လၢၼ်ႉလၢၼ်ႉပျႃးၼႆ South China Morning Post ပိုတ်ႇၼႄဝႆႉၼင်ႇၼႆ။ ၼႂ်းမိူင်းယၢင်းၽိူၵ်ႇၼႆႉ တပ်ႉသိုၵ်းမၢၼ်ႈယိုတ်းမိူင်းတင်း တပ်ႉသိုၵ်းၸိူဝ်ႉၸၢတ်ႈယၢင်းၽိူၵ်ႇ တိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း။ မိူဝ်ႈဝၼ်းထီႉ 18 လိူၼ်ဢေႃးၵၢတ်ႉ ၶၢဝ်းၵၢင်ၼႂ်ၼၼ်ႉ သဵင်ၵွင်ႈသဵင်မၢၵ်ႇ လင်ထိုင်ၼႂ်းဝဵင်းမျႃႉဝတီႇ။ ဝၼ်းၼၼ်ႉ ၵၢင်ဝၼ်း သိုၵ်းမၢၼ်ႈၸီႉသင်ႇႁႂ်ႈသုၼ်ၵႃႉၶၢႆလႅၼ်လိၼ်မျႃႉဝတီႇ ပိၵ်ႉဢိုတ်းဝႃႈၼႆ။ လိူဝ်ၼၼ်ႉ ၵူၼ်းႁဵတ်းၵၢၼ်တီႈသုၼ်ၵႃႉၶၢႆလႅၼ်လိၼ် လႆႈၶၢႆႉၵႂႃႇယူႇသဝ်းတီႈၼႂ်းဝဵင်းမျႃႉဝတီႇ။ ဝၼ်းၼၼ်ႉ တပ်ႉပႂ်ႉလႅၼ်လိၼ် BGF ဢၼ်မီးတႄႉသိုၵ်းမၢၼ်ႈယိုတ်းမိူင်းလႄႈ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈယၢင်းၽိူၵ်ႇ လႆႈပဵၼ်ပၢင်တိုၵ်းၵၼ် တီႈၼႂ်းၸႄႈဝဵင်းၵေႃႉၵရဵၵ်ႈ ႁၢဝ်ႈႁႅင်း။ မိူဝ်ႈဝူင်ႈပူၼ်ႉမႃးၼႆႉၵေႃႈ တပ်ႉသိုၵ်းႁူမ်ႈႁွမ်းယၢင်းၽိူၵ်ႇ ၶဝ်ႈတိုၵ်းႁူင်းပလိၵ်ႈသွင်တီႈ ဢၼ်မီးၼႂ်းၸႄႈဝဵင်းၵေႃႉၵရဵၵ်ႈၼၼ်ႉသေ ၾၢႆႇသိုၵ်းမၢၼ်ႈလူႉတၢႆၼမ်ၼႆ သိုၵ်းယၢင်းၽိူၵ်ႇပိုၼ်ၽၢဝ်ႇဝႆႉ။ ၼႂ်းၸႄႈဝဵင်းၵၢၼ်ႉၵေႃး တိူင်းမၵူၺ်း တပ်ႉသိုၵ်းမၢၼ်ႈယိုတ်းမိူင်း တင်းတပ်ႉၸုမ်းၵႅတ်ႇၶႄၵူၼ်းမိူင်း ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း။ မိူဝ်ႈဝႃးဝၼ်းထီႉ 18 ၶၢဝ်းၵၢင်ၼႂ် 10 မူင်းပၢႆ တီႈပၢင်တိုၵ်းၼၼ်ႉ ၾၢႆႇတပ်ႉသိုၵ်းမၢၼ်ႈလူႉတၢႆႁူၵ်းၵေႃႉ မၢတ်ႇၸဵပ်း 10 ပၢႆ တီႉၺွပ်းလႆႈပလိၵ်ႈယႄးၵေႃႉၼိုင်ႈလႄႈ ၾၢႆႇတပ်ႉၸုမ်းၵႅတ်ႇၶႄၵူၼ်းမိူင်း မၢတ်ႇၸဵပ်းၵေႃႉၼိုင်ႈ ဝႃႈၼႆ။ လိူဝ်ၼၼ်ႉ သိုၵ်းမၢၼ်ႈယိုဝ်းၵွင်ႈလူင်ပိုတ်းယိုဝ်းလႄႈ ၵူၼ်းလဵင်ႉဝူဝ်းၵေႃႉၼိုင်ႈ တိူဝ်ႉၸၢၵ်ႈမၢၵ်ႇလူႉတၢႆ။ ၼႂ်းၸႄႈဝဵင်းပလႄး တိူင်းၸႄႈၵႅင်းၼႆႉ တပ်ႉႁူမ်ႈႁွမ်းၸုမ်းၵႅတ်ႇၶႄၵူၼ်းမိူင်း ၶဝ်ႈတိုၵ်းၸုမ်းပျူႇသေႃးထီး ဢၼ်ပဵၼ်ၸုမ်းတႆႇသိုၵ်းမၢၼ်ႈယိုတ်းမိူင်းၼၼ်ႉ လူႉတၢႆႁႃႈၵေႃႉၼႆ သရူဝ်ႇတႃႇ PDF ပိုၼ်ၽၢဝ်ႇဝႆႉ။ ၼႂ်းၸႄႈဝဵင်းပရူႇသူဝ်ႇ မိူင်းယၢင်းလႅင်ၼႆႉၵေႃႈ ၽူႈယိပ်းၵွင်ႈသၼၢႆႇပႃႇ ၾၢႆႇတပ်ႉၸုမ်းၵႅတ်ႇၶႄၵူၼ်းမိူင်း ငွႆးယိုဝ်းတပ်ႉသိုၵ်းမၢၼ်ႈယိုတ်းမိူင်းလႄႈ လူႉတၢႆသီႇၵေႃႉၼႆ ပိုၼ်ၽၢဝ်ႇဢွၵ်ႇဝႆႉ မိူဝ်ႈဝႃးဝၼ်းထီႉ 18 ဝႃႈၼႆ။ မိူဝ်ႈၼႆႉ ဝၼ်းထီႉ 19 လိူၼ်ဢေႃးၵၢတ်ႉ ၶၢဝ်းၵၢင်ၼႂ်ၸဝ်ႉ ၸဝ်ႈၼႃႈတီႈထႆး တီႉၺွပ်းလႆႈ ၵူၼ်းတေႃႉယႃႈမဝ်းၵမ်သွင်ၵေႃႉ တင်းမဵတ်ႉယႃႈ 3 လၢၼ်ႉပၢႆ ဢၼ်လုၵ်ႉတီႈလႅၼ်လိၼ်တႆးထႆး တေႃႉၶဝ်ႈၵႂႃႇမိူင်းထႆး ဝႃႈၼႆ။ ၽွင်းမိူဝ်ႈၸဝ်ႈၼႃႈတီႈထႆး ပႂ်ႉၵူတ်ႇထတ်းတီႈလၢၼ်ႇ ၼိူဝ်သဵၼ်ႈတၢင်း ဢၼ်တေၶဝ်ႈၵႂႃႇတီႈဝဵင်းၵဵင်းမႂ်ႇ ၸိုင်ႈထႆးၼၼ်ႉ လူတ်ႉၵႃးလမ်းၼိုင်ႈ ဢမ်ႇယွမ်းၵိုတ်းသေ ႁေႃႈလႅၼ်ႈ။ ဝၢႆးၼၼ်ႉ ၸဝ်ႈၼႃႈတီႈထႆး ပႂ်ႉလၢၼ်ႇဢိုတ်းတၢင်း တီႉၺွပ်းၵူၼ်းသွင်ၵေႃႉသေ ၵူတ်ႇထတ်းႁၼ်ယႃႈမဝ်းၵမ် ဢၼ်သႂ်ႇဝႆႉၼႂ်းထူင်သလႃႇ ပႅတ်ႇထူင် ဝႃႈၼႆ။ လိူဝ်ၼၼ်ႉ တီႈလႅၼ်လိၼ်မႄႈဢၢႆးၼၼ်ႉ တီႉၺွပ်းလႆႈထႅင်ႈ ယႃႈမဝ်းၵမ်ႁႃႈထူင် မဵတ်ႉယႃႈႁူမ်ႈသဵၼ်ႈ မီး 3 လၢၼ်ႉလိူဝ်လႄႈ ယၢမ်းလဵဝ် ၸဝ်ႈၼႃႈတီႈထႆး တီႉၺွပ်းၵုမ်းၶင်တူဝ်ၵူၼ်းသွင်ၵေႃႉၼၼ်ႉဝႆႉယဝ်ႉ ဝႃႈၼႆ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ သဵင်ၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ သိုပ်ႇပွႆႇသဵင်ပၼ်ဝႆႉယူႇၶႃႈဢေႃႈ။ ၵမ်းၼႆႉ ပီႈၼွင်ႉႁဝ်းၶဝ် တေလႆႈသိုပ်ႇငိၼ်းထွမ်ႇလွင်ႈ ၵူၼ်းမိူင်းယူႇယၢပ်ႇၶၢၼ်ၸႂ် ၵႄႈၸုမ်းယိပ်းၵွင်ႈၵၢင်ႇၼႆၼၼ်ႉၶႃႈဢေႃႈ။ ၼႂ်းၸိုင်ႈတႆးပွတ်းၸၢၼ်းၼႆႉ ပၢင်တိုၵ်းယဵၼ်ဝႆႉသေတႃႉ ၸုမ်းယိပ်းၵွင်ႈၵၢင်ႇလၢႆလၢႆၸုမ်း တူင်ႉၼိုင်ၵႂႃႇမႃး ပႂ်ႉၵူတ်ႇထတ်းထဵတ်ႈထၢမ်ၵူၼ်းမိူင်း ၸိူဝ်းၵႂႃႇမႃးၼိူဝ်သဵၼ်ႈတၢင်း ၼႂ်းၸႄႈဝဵင်းပၢင်လူင် လၢႆးၶႃႈ မိူင်းၵိုင် ၸိူဝ်းၼႆႉ ၵူၼ်းမိူင်းပိုၼ်ႉတီႈၵူဝ်ႁႄ ၼႂ်းထုင်ႉမၢင်ဢိူင်ႇ တီႉၺွပ်းၵူၼ်းဝၢၼ်ႈၵႂႃႇၵေႃႈမီး။ ၵူၼ်းမိူင်းၸိူဝ်းပၢႆႈယၢၼ်ႁိူၼ်းယေး ဢွၵ်ႇပိုၼ်ႉတီႈၵႂႃႇ ၼမ်လိူဝ်မႃးၵူႈဝၼ်း။ ၵဵဝ်ႇၵပ်းလွင်ႈၼႆႉ သၢႆမွၵ်ႇႁွမ် တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၸုမ်းယိပ်းၵွင်ႈၵၢင်ႇ ၸိူဝ်းတူင်ႉၼိုင်ပွတ်းဝဵင်းလၢႆးၶႃႈ ပၢင်လူင် မိူင်းၵိုင် မိူင်းတႆးပွတ်းၸၢၼ်းၼႆႉ ႁႄႉႁၢမ်ႈၵူၼ်းဝၢၼ်ႈၵူၼ်းမိူင်း ဢမ်ႇပၼ်ဢွၵ်ႇၼွၵ်ႈဝဵင်း ၵႂႃႇၼွၼ်းတၢင်ႇတီႈတၢင်ႇလႅၼ်။ သင်ဝႃႈဢွၵ်ႇတၢင်းၵေႃႈ ႁႂ်ႈပွၵ်ႈမႃးၼွၼ်းၶိုၼ်းႁိူၼ်း။ ယွၼ်ႉၼၼ် ႁဵတ်းႁႂ်ႈၵူၼ်းမိူင်းထူပ်းတၢင်းယၢပ်ႇၽိုတ်ႇ တႃႇတေဢွၵ်ႇတၢင်းဢွၵ်ႇတၢင်း ႁႃႁဵတ်းၵၢၼ်ႁႃၵိၼ်လဵင်ႉတွင်ႉၼႆ ၵူၼ်းမိူင်းပိုၼ်ႉတီႈၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈၼင်ႇၼႆ။ မၼ်းယူႇယၢပ်ႇၸိူင်ႉၼႆ ပေႃးဝႃႈႁဝ်းတိုၵ်ႉတဵင်ဝႆႉဢၼ်ၼၼ်ႉၼႃႇ မိူဝ်းၼွၼ်းၼႂ်းဝဵင်းၵေႃႈဢမ်ႇလႆႈ တေလႆႈမႃးၶိုၼ်း တေလႆႈမႃးၼွၼ်းၶိုၼ်းတီႈဝၢၼ်ႈ။ မိူဝ်ႈလဵဝ်တႄႉ ယွၼ်းမူတ်းယဝ်ႉဢႃႈ မိူဝ်ႈလဵဝ်တႄႉ တဵပ်းၵိၼ်ပိူၼ်ႈၼႃႇ။ တႄႇဝႃႈ ၵူၼ်းမိူင်းၵေႃႈ ယူႇယၢပ်ႇတီႈတီႈ လွင်ႈမၢၵ်ႇတႅၵ်ႇတႄႉ ၸူဝ်ႈလႆႈၵူဝ်ဢီႈၼႃႇ မိူင်းၺႃးၶဝ်တႄႉ မိူဝ်ႈလဵဝ်တႄႉ ၵူၼ်းၶဝ်ၵႂႃႇယဵပ်ႇႁႃႉၼၼ်ႉၼႃႇ ၵူၼ်းဝၢၼ်ႈၵႂႃႇယဵပ်ႇႁႃႉ ၸႂ်ႈ ပေႃးမၢၵ်ႇၼၼ်ႉတႅၵ်ႇၵေႃႈ ၶဝ်ၵေႃႈ ယွပ်းၵူၼ်းဝၢၼ်ႈတီႈတီႈၶဝ်ဢႃႈ။ ၵူၼ်းဝၢၼ်ႈၵမ်ႈၽွင်ႈၼႆႉ ထိုင်တီႈဢမ်ႇႁတ်းဢွၵ်ႇၵႂႃႇႁဵတ်းၵၢၼ်လဵင်ႉဝူဝ်းလဵင်ႉၵႂၢႆး ယွၼ်ႉဝႃႈ မၢင်ၸိူဝ်းထုၵ်ႇၺွပ်းၸႅတ်ႈထၢမ် ၸွမ်းတႃႈၸွမ်းတၢင်း ႁဵတ်းႁႂ်ႈဢမ်ႇမီးလွင်ႈႁူမ်ႇလူမ်ႈ။ ၵူၼ်းပိုၼ်ႉတီႈၵမ်ႈၽွင်ႈ ဢွၵ်ႇယၢၼ်ပၢႆႈၵႂႃႇၼွၵ်ႈမိူင်းၵေႃႈမီးၼႆ ၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈၼင်ႇၼႆ။ ၵေႃႈ ၼႂ်းပိုၼ်ႉတီႈၵေႃႈ တေမီးမိူၼ်ၸိူင်ႉ ၸိူဝ်းဝၢၼ်ႈလဵၵ်ႉ ဝၢၼ်ႈဢွၼ်ႇ ၸိူဝ်းၼႆႉၵေႃႈ ၵမ်ႈၽွင်ႈၵေႃႈ လႆႈၵူဝ် လႆႈၺႃးတီႉၺွပ်းႁေလႄႈ ၵမ်ႈၽွင်ႈၵေႃႈပၢႆႈ။ ၵူၼ်းထဝ်ႈၵူၼ်းၵႄႇ ၵမ်ႈၽွင်ႈၵေႃႈ ၵႂႃႇသူၼ်ၵၼ်ၼႃး ၸိူဝ်းၼႆႉၵေႃႈ လႆႈၵူဝ် မၢင်ပွၵ်ႈၵေႃႈဢမ်ႇမႃး။ ၵူၼ်းလဵင်ႉၵႂၢႆးၸိူဝ်းၼႆႉ မိူၼ်ၸိူင်ႉၵူၼ်း ယွင်ႇယီႈယွင်ႇယၢင်ႇ ၸွမ်းတၢင်းၸိူဝ်းၼႆႉၵေႃႈ မၢင်ပွၵ်ႈၵေႃႈ ၶဝ်ၵႂႃႇပေႃႉထုပ်ႉ ၸိူဝ်းၼႆႉၵေႃႈ မီးဝႆႉလႄႈ ၵူၼ်းႁိမ်းႁွမ်း ၵမ်ႈပႃႈၼမ်လႄႈ လႆႈဢွၼ်ၵၼ်ပၢႆႈဢွၵ်ႇယၢၼ်ပႅတ်ႈ ၼႂ်းဝၢၼ်ႈ ၼႂ်းသူၼ် ၼႂ်းၼႃးၵႂႃႇ။ ယၢမ်းလဵဝ် လွၵ်းႁႆႈၼႃး ၸွမ်းဝၢၼ်ႈၼွၵ်ႈၼႃးပၢင်ႇ ၼႂ်းၸႄႈဝဵင်းလၢႆးၶႃႈ မိူင်းၵိုင် ပၢင်လူင် မိူင်းတႆးပွတ်းၸၢၼ်းၼႆႉ ႁၢမ်ႈပႅတ်ႈတင်းၼမ် ယွၼ်ႉၵူၼ်းမိူင်းပိုၼ်ႉတီႈ ဢမ်ႇၶၢမ်ႇလႆႈတၢမ်ႇသိုၵ်းသိူဝ်ၸိူဝ်းၼႆႉသေ ဢွၼ်ၵၼ်ပၢႆႈဢွၵ်ႇၼွၵ်ႈမိူင်း။ လိူဝ်ၼၼ်ႉ တီႈမိူင်းတႆးပွတ်းႁွင်ႇၵေႃႈ သူၼ်ႁႆႈၼႃးႁၢမ်းၼႆႉ မီးၼပ်ႉႁူဝ်မိုၼ်ႇဢေႇၵႃႉယဝ်ႉၼႆၶႃႈ။ ပီႈၼွင်ႉႁဝ်းၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မႃႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်း Facebook Page Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇ လမ်းၶၢဝ်ႇ ယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် copyright သေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။ ၵမ်းၼႆႉ ပီႈၼွင်ႉႁဝ်းၶဝ် တေလႆႈသိုပ်ႇငိၼ်းထွမ်ႇၶၢဝ်ႇ ၵဵဝ်ႇၵပ်းလွင်ႈၶၼ်ၼမ်ႉမၼ်းၸၢၵ်ႈသုင်ႁႅင်း ၵူၼ်းပၢႆႈၽေးသိုၵ်း ယၢပ်ႇၽိုတ်ႇၵိၼ်းၸႂ် ၼႆၼၼ်ႉၶႃႈဢေႃႈ။ ယၢမ်းလဵဝ် ၼႂ်းၸိုင်ႈတႆးလၢႆလၢႆၸႄႈဝဵင်း ၵႃႈၶၼ်ၼမ်ႉမၼ်းၸၢၵ်ႈ ၶိုၼ်ႈသုင်ႁႅင်း မၢင်တီႈႁႃသိုဝ်ႉယၢပ်ႇ လႆႈၶဝ်ႈထႅဝ်သေပႂ်ႉသိုဝ်ႉၵေႃႈမီး။ တီႈလႅၼ်လိၼ်တႆးယၢင်းလႅင်ၼႆႉ တပ်ႉသိုၵ်းမၢၼ်ႈတင်း သိုၵ်းၵႅတ်ႇၶႄၵူၼ်းမိူင်း တိုၵ်ႉၶဵင်ႈၶႅင်ၵၢၼ်သိုၵ်းတေႃႇၵၼ် ပိုတ်းယိုဝ်းၵၼ်။ ၵူၼ်းပၢႆႈၽေးသိုၵ်း ဢမ်ႇၸၢင်ႈပွၵ်ႈၶိုၼ်းႁိူၼ်းယေး။ ၸုမ်းၸွႆႈထႅမ်ၵူၼ်းပၢႆႈၽေးသိုၵ်းၵေႃႈ ယၢမ်းလဵဝ် ဢမ်ႇပေႃးၸၢင်ႈၵႂႃႇမႃး ယွၼ်ႉပိူဝ်ႈၶၼ်ၼမ်ႉမၼ်းသုင် ဢမ်ႇၸၢင်ႈၵႂႃႇၸွႆႈထႅမ်ၵူၼ်းပၢႆႈၽေးသိုၵ်း။ ၵဵဝ်ႇၵပ်းလွင်ႈၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၼႂ်းၸိုင်ႈတႆးလၢႆလၢႆၸႄႈဝဵင်းၼႆႉ ယွၼ်ႉၵႃႈၶၼ်ၵုၼ်ႇၶူဝ်းၶွင် ၵႃႈၶၼ်ထၢတ်ႈသီႇ တီႇၸႄႇ ၶိုၼ်ႈသုင်လႄႈ တွၼ်ႈၼႃႈၵႂႃႇၵမ်ႉၸွႆႈၵူၼ်းပၢႆႈၽေးသိုၵ်းၾၢႆၶုၼ်ၼၼ်ႉ ႁူပ်ႉတၢင်းယၢပ်ႇၽိုတ်ႇဝႆႉဝႃႈၼႆ။ သုၼ်ပၢႆႈၽေးသိုၵ်း ၼႂ်းၸႄႈဝဵင်းၾၢႆၶုၼ် မိူင်းပၢႆးၼႆႉ ၵမ်ႈၼမ်မီးဝႆႉတီႈၼႂ်းထိူၼ်ႇ တီႈၵႂႃႇမႃးယၢပ်ႇၽိုတ်ႇ။ လိူဝ်ၼၼ်ႉ ယၢမ်းလဵဝ် လူတ်ႉၵႃးဢၼ်ၵႆႉတၢင်ႇၶူဝ်းၶွင် ဢၼ်တေဢဝ်ၵႂႃႇၵမ်ႉၸွႆႈသမ်ႉ ၵွႆဝႆႉလႄႈ ဢမ်ႇၸၢင်ႈၵႂႃႇ။ ၽူႈမီးပုၼ်ႈၽွၼ်းၼႂ်းၸုမ်း Mobile Rescue Team လၢတ်ႈတီႈၽူႈတွႆႇႁွၵ်ႈ တၢင်းၵႂၢမ်းမၢၼ်ႈဝႆႉၼင်ႇၼႆ။ ကျမတို့ သွားကူညီတဲ့ ကားလည်း အကြီးစား ပျက်နေတယ်ရှင့်။ ဟုတ် ဟုတ် ကျမတို့အတွက် ကားကြီး ၵႃးဢၼ်ႁဝ်းၶႃႈၵႆႉၸႂ်ႉႁႄၵႂႃႇၵမ်ႉၸွႆႈထႅမ်ၵူၼ်းပၢႆႈၽေးသိုၵ်းၼႆႉ ၵွႆဝႆႉၶႃႈဢေႃႈ။ တႃႇႁဝ်းၶႃႈတေမီးၵႃးၵူၺ်း ပႆႇမီးၸရိၵ်ႈငိုၼ်းၵွၼ်ႇၶႃႈ။ ပေႃးႁဝ်းၶႃႈၵႂႃႇၵမ်ႉၸွႆႈၼိုင်ႈပွၵ်ႈၼႆ ၼမ်ႉမၼ်းၼႆႉ သဵင်ႈမွၵ်ႈ 10 ၵႃႇလၢၼ်ႇ ၼႆၵႄႈ 15 ၵႃႇလၢၼ်ႇ ၸိူဝ်းၼႆႉၶႃႈဢေႃႈ။ မိူဝ်ႈလဵဝ် ၶၼ်ၼမ်ႉမၼ်းသမ်ႉ ၶိုၼ်ႈႁႅင်းၼႃႇဢလႃး။ ၵူၼ်းပၢႆႈၽေးသိုၵ်းသမ်ႉ ၵႂႃႇမီးဝႆႉၼႂ်းထိူၼ်ႇ မၢင်တီႈၵေႃႈ ၵႂႃႇမီးတၢင်းဢွၵ်ႇၼွင်ၽၢႆၶုၼ်ၸိူဝ်းၼႆႉ တၢင်းၽၢႆႇတူၵ်းၼွင်ၽၢႆၶုၼ်ၸိူဝ်းၼႆႉၵေႃႈ မီးတင်းၼမ်ၶႃႈဢေႃႈ။ တႃႇတေၵႂႃႇၸွႆႈၶဝ်ၼၼ်ႉ ယၢပ်ႇၽိုတ်ႇႁႅင်းဝႆႉၶႃႈဢေႃႈ။ ၵူၼ်းပၢႆႈၽေးသိုၵ်း 600 ၵေႃႉပၢႆ ဢၼ်မီးၼႂ်းၸႄႈဝဵင်းပၢင်လွင်းၼၼ်ႉၵေႃႈ မိူဝ်ႈပူၼ်ႉမႃး 3 ဝၼ်း ႁၢင်ႈႁႅၼ်းတေမိူဝ်းၶိုၼ်းဝၢၼ်ႈဢိူင်ႇ ဢၼ်မီးၼႂ်းၽၢႆၶုၼ်မိူင်းပၢႆး ဝႃႈၼႆသေတႃႉ ၸွမ်းသဵၼ်ႈတၢင်းသမ်ႉ မီးမၢၵ်ႇမႅင်းၾင်လိၼ်ဝႆႉလႄႈ ဢမ်ႇႁတ်းပွၵ်ႈမိူဝ်း လႆႈၶိုၼ်းမႃးယူႇသဝ်းတီႈသုၼ်ပၢႆႈၽေးလွႆၵဵင်ႇၼႆ ၽူႈၸွႆႈထႅမ်ၵူၼ်းပၢႆႈၽေးသိုၵ်းၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈၼင်ႇၼႆ။ ငဝ်းလၢႆးမၼ်းတႄႉၵေႃႈ တေလႆႈဝႃႈႁိုဝ် မိူဝ်ႈပူၼ်ႉမႃး 3 ဝၼ်းၼၼ်ႉယဝ်ႉ တီႈႁွင်ႉၶဝ်မိူဝ်းဝၢၼ်ႈၼႆႉ ၸႂ်ႈၵႂႃႇတီႈဝၢၼ်ႈမဝ်ႇသဝ်ၼမ်ႉၶႄႇၼၼ်ႉၼႃႇ မူႇၸုမ်းသိုၵ်းၶဝ်ၼၼ်ႉ သိုပ်ႇမႃး ယႃႇပေလႆႈၵႂႃႇ ယႃႇပေလႆႈမိူဝ်းဝႃႈ မိူဝ်းဢမ်ႇပႆႇလႆႈဢႃႈ သဵၼ်ႈတၢင်းသၢႆတၢင်းၼၼ်ႉ မၼ်းပိူၼ်ႈၸိူင်ႉၵၢင်ဝႆႉမၢၵ်ႇၸိူင်ႉၼႆၵွၼ်ႇၼေႃႈ မၼ်းမီးၸိူင်ႉၼၼ်ဝႃႈ လႄႈၵေႃႈ ဢမ်ႇႁတ်းမိူဝ်း ၶဝ်ၵေႃႈဢမ်ႇႁတ်းမိူဝ်း။ တီႈလႅၼ်လိၼ်တႆးယၢင်းလႅင် ၼႂ်းၸႄႈဝဵင်းၾၢႆၶုၼ် မိူင်းပၢႆးၼႆႉ ယွၼ်ႉတပ်ႉသိုၵ်းမၢၼ်ႈယိုတ်းမိူင်း တင်းတပ်ႉၸုမ်းၵႅတ်ႇၶႄၵူၼ်းမိူင်းပိုၼ်ႉတီႈ ပဵၼ်ပၢင်တိုၵ်းၵၼ်မႃးၶႂ်ႈယႂ်ႇ တေႃႇထိုင်ဝၼ်းမိူဝ်ႈလဵဝ် တိုၵ်ႉၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉလႄႈ ၵူၼ်းပၢႆႈၽေးသိုၵ်း ဢမ်ႇပႆႇၸၢင်ႈပွၵ်ႈၶိုၼ်းႁိူၼ်းယေး ႁူပ်ႉတၢင်းယၢပ်ႇၽိုတ်ႇၵိၼ်းၸႂ်ဝႆႉ။ သိုပ်ႇသေၼႆႉ သၢႆမွၵ်ႇႁွမ် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ၸိုင်ႈမိူင်းဢၼ်သိုဝ်ႉၶိူင်ႈလၢၵ်ႈၼၢၵ်ႈ တီႈမိူင်းရတ်ႉသျႃးယူႇၼၼ်ႉ ႁႂ်ႈၾၢင်ႉၼႆ ၸွမ်ၽွင်းလူင်မိူင်းယူႇၶရဵၼ်း ပၼ်ၾၢင်ႉလၢတ်ႈ။ ၸဝ်ႈၼႃႈတီႈထႆး တီႉၺွပ်းလႆႈ ၵူၼ်းတေႃႉယႃႈမဝ်းၵမ် သွင်ၵေႃႉ တင်းမဵတ်ႉယႃႈ 3 လၢၼ်ႉပၢႆ။ ယွၼ်ႉၶၼ်ၵုၼ်ႇၶၼ်ၼမ်ႉမၼ်းၶိုၼ်ႈလႄႈ တႃႇၵႂႃႇၸွႆႈၵူၼ်းပၢႆႈၽေးသိုၵ်း တီႈၾၢႆၶုၼ်မိူင်းပၢႆး ႁူပ်ႉတၢင်းယၢပ်ႇ။ ၶၢဝ်ႇမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃယိူင်ႈသေၵမ်း မႂ်ႇသုင်ၶႃႈ။